ၸႂ်ႉပဵၼ်လႆႈ ႁဝ်းၶႂ်ႈဢွၼ်လႅၵ်ႈသိမ်းဝႆႉသေဢိတ်း။ ၵူၺ်းၼႃႇ ပေႃးဝႃႈ ပႃႇရမီႇၵၢမ်ႇဢမ်ႇမီးၵေႃႈ ၵူၺ်းလႆႈတင်ႈ ယၢပ်ႇၸႂ်တိတ်း။ ၽိတ်းတႄႉၼေႃႈ ၵေႃႈပေႃးလႆႈတင်ႈ ယွႆႈၶွႆပိူၼ်ႈႁဵတ်းၼၼ် ၶွႆပိူၼ်ႈႁဵတ်းၼႆဢေႃႈၼႄႇ။ သြႃႇၸဝ်ႈတႄႉ ၵိုင်ႇပေႃးဢွင်ႇသေၸၼ်ႉၶူး ႁူႉၸၵ်းလွင်ႈလေႃးၵလေႃးၵီႇသွင်သဵၼ်ႈတၢင်းပၢႆ။ ၵႆႉလႄႈၸမ် သမ်ႉၶီလႄႈသိူဝ်း တႄႉမီးတီႈဢဝ်လိူၵ်ႈယွႆႈ တႆႈပႆဝၢင်း ၼႆႉပႆဝၢင်း။ ၸင်ႇဝႃႈ တွၼ်ႈတႃႇသြႃႇၸဝ်ႈတႄႉ မိူဝ်ႈလိူၵ်ႈယွႆႈ တႆႈပႆၽႂ်ၸွမ်းတၢင်း။ ၵၢင်လွတ်ႈၽေးၵေႃႈၼေႃႈ ဢၢႆႈဢၼ်တလႄႇ ၵတ်းတိုၼ်းဢေႇသႂ် ၵတ်းတိုၼ်းဢေႇသႂ် တဵဝ်းတဵဝ်းၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈဝႆႉသေ လေႃးၵလေႃးၵီႇ ဢိင်ၼိူဝ်ပိုင်ႈၵုင် လေႃးၵုင်ႇၸွမ်း ၼင်ႇၵႂၢမ်းၸဝ်ႈငဝ်းသႂ်။ ၸႂ်လႄႈတူဝ်မူၼ်ႈသိူဝ်း မိူဝ်ႈလႂ်ၵေႃႈတိုၼ်ႇ ဢမ်ႇၶီႈၼုင်ႈ ၼႆၶီႈၼုင်ႈ။ ၼႆႉၵေႃႈပဵၼ်လူၺ်ႈထမ်ႇမဢႁုင်ႇ မုၼ်ၵုင်ႇတြႃး ပႂ်ႉပႃးယူႇတႃႇသေႇ ဢဝ်ၸႂ်တိုဝ်းသုင်။ ၽုင်ၽိင်ႇလေႃးၵေႃးၵလေႃးၵီႇ မီးဝႆႉႁဵတ်းလွင်ႈလီၵေႃႈမၼ်းလီ ႁဵတ်းလွင်ႈလီၵေႃႈမၼ်းလီ တဵဝ်းတဵဝ်းၼႄႇ။ သြႃႇၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈ ၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႉပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃးၵေႃႈ သမ်ႉပေႃးဢမ်ႇမီးတီႈတေဝႆႈၼႆ တေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႃႈၸဝ်ႈတွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ၵႂႃႇ ႁဵတ်းတီႈၵိူဝ်လီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ်ႇ ယိၼ်းမႆႈယိၼ်းၶီ တႄႉဢေႃႈ တႄႉဢေႃႈၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵငဝ်ႈ ၸိုင်ႈမိူင်းမၢၼ်ႈမျၢၼ်ႇမႃႇ ဢိင်ပိုင်ႈၵႃႈလီ။ ၼႂ်းယေးပီႈယေးၶဝ်ၸဝ်ႈလႆႈလူင်း ႁပ်ႉၵၼ်လုမ်းၼႂ်းၵၢၼ်လုမ်း ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇထုမ်ႈထုမ်ႈ။ ၸုမ်ႇၸႃႉပဵၼ်တပႄးတပၢၼ်း ယႃႇလႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽၢတ်ႇယၢၼ်ၵျွင်းၶႃႈၼေႃႈ ယၢၼ်ၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ်တပွင်လႃႇယႃႇသီႇ ၽီလႄႈၵူၼ်းမူၼ်ႈသိူဝ်းၵၼ် ၽီလႄႈၵူၼ်းမူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢဵၵ်ႉၵမႁႃႇၵၼ်ႇထႃႇ ဢဵၵ်ႉၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၶွင် ၶမ်းဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်းဢဝ်ၸုမ်ႇထုၵ်ႇၶႃႈ။ ပႃးထႅင်ႈတၢင်း ပႂ်ႉတူႇၸုမ်ႇၶူး တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တဵဝ်း တဵဝ်းၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ်။ ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ႇပၼ်သူး ၼႂ်းပၼ်သူး။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး။ ထူတႄႉ ထူတႄႉမုၼ်ၸဝ်ႈတႆး လႆႈမႃးပွႆႇထူၸုမ်ႈၶူဝ်း တီႈၵႃႈလီ လီယွင်ႈယေႃးသမ်ႉပေႃးၵႂၢင်ႈ လီယွင်ႈယေႃးသမ်ႉပေႃးၵႂၢင်ႈတႄႉၼႃႇ။ ၸၼ်ၵႂၢမ်းၸပ်းလမ်းၶႂ်ႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶၢင် သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိုတ်းဝၢင်း သွင်ထၢတ်ႈၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶျႃႉယွၼ်း။ ၽႃႈၽၼ်ၼမ်ႉ ဢမ်ႇႁၼ်ႁွႆး၊ ၽႃႈၽၢႆႇၼႂ်းသွင် မွင်လင်ၼႂ်းၵူၺ်၊ ၽႃႈပိုၼ်သပ်းမႃး မိုဝ်းႁႃသေသႂ်၊ ၽႃႈႁူၼ်ၽူၼ်လူင်း ၵိုတ်းသူင်ထုၵ်ႇၵူၼ်းၶၢၼ်း၊ ၽႃႈလႅတ်ႇၽူၼ်ႁွင်ႇ သဵင်ၵွင်ႁူၼ်ဢိုတ်း၊ ၽႃႈဢမ်ႇၽၢႆ ၸၢႆးဢမ်ႇလပ်း၊ ၽႃႈလႅတ်ႇၸဵဝ်းယၢမ်း ၽႃႈၵၢမ်ႇၸဵဝ်းၵႅၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းသေလႄႈ လႆႈထွမ်ႇတႄႇငဝ်ႈတေႃႇထိုင်ပၢႆ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ယူႇၼႂ်းၵမ်ႇၽႃႇလေႃးၵ ယူႇၸွမ်းၽႃႇသႃႇဝၢၼ်ႈမိူင်းလႂ်ၵေႃႈယဝ်ႉ ၼင်ႇႁိုဝ်ၸႂ်တေလႆႈႁၵ်ႉၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၶႅၼ်းတေႃႈႁဝ်းၶႃႈ ယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶွင်ၸိူဝ်ႉၶိူဝ်းတႆးႁဝ်းၶႃႈ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်သေလႄႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅၼ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ၸွႆႈၵၼ်သိုပ်ႇသၢၼ်ထွမ်ႇငိၼ်း ပိုၼ်ၽႄႈပျႃးၼႄပၼ်ၵၼ် ၵဵဝ်ႇလူၺ်ႈလွင်ႈၸၢတ်ႈသႅင်တႆးႁဝ်းၶႃႈ။ ၸၢတ်ႈသႅင်တႆးႁဝ်းၶႃႈ တီႈငဝ်း ပေႃႇမႃးၼႂ်းၵႄႈၵၢင်ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ တီႈသီႇပေႃႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈႁႆႈလွင်ႈတိုင်ႈ ၼမ်ႉၵႂၢမ်းပုၵ်ႈမွၵ်ႇ မွၵ်ႇႁွမ်ႁိုၼ်ၼႆၵေႃႈ တေလႆႈၵႂႃႇၸၢႆႉၵႂႃႇတၢင်း ယၢၼ်ႇၵုင်ႇ မၼ်းတလေး ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇၵေႃႈ ပဵၼ်ၽိင်ႈထုင်းတၢင်းၶႅၼ်ႇတၢင်းလူင်ႉလႅၼ်ႇ ၽိင်ႈထုင်းပၢႆးမွၼ်းတၢင်းႁၢင်ႈလီၶိူဝ်းတႆး ပူႇႁဝ်းၼၢႆးႁဝ်းၶႃႈ ပိူၼ်ႈၶိုင်ပွင် လွင်ႈႁႆႈလွင်ႈတိုင်ႈ လေႃႇမုၼ်တူၼ်ၸႂ်ပၼ် ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇသေလႄႈ ယွၼ်းတူင်ႉတၵ်ႉ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၸိူဝ်းၸႃႉလႆႈထွမ်ႇငိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်ၼႆၵေႃႈ မီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ်လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ သူပ်းမေႃဢႃႇၼႃႇမေႃယုမ်ႉသေလႄႈ ပီႈၸေးတီႈဢယေးယႂ်ႇထႅင်ႈမဵဝ်းၼိုင်ႈၼၼ်ႉၵေႃႈ ၽႃႇသႃႇတူဝ်တႅမ်ႈၼေႃႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈတူဝ်တွင်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၶႃႈၼေႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်းပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇ ႁဝ်းၵေႃႈလူဝ်ႇႁူႉ လွၵ်းလၢႆးလွၵ်းလဵၼ်းၶွင်ပိူၼ်ႈလူး ၽႃႇသႃႇပိူၼ်ႈ ၵႂၢမ်းပိူၼ်ႈ တၢင်းယဵၼ်ငႄႈပိူၼ်ႈ ႁဝ်းၵေႃႈလဵပ်ႈလဵပ်ႈႁဵၼ်းႁူႉ ယဝ်ႉၵေႃႈ ၵၢပ်ႈပၢၼ်ၵဝ်ႇ ႁဝ်းၵေႃႈ ယႃႇပေႁႂ်ႈဝဝ်း ယႃႇပေႁႂ်ႈမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ဢူဝ်ႈ ပူႇႁဝ်းယူႇတၢင်းၼၼ်ႉၼေႃႈ၊ ၼၢႆးႁဝ်းယူႇတၢင်းၼႆႉၼေႃႈ၊ ပေႃႈႁဝ်း မႄႈႁဝ်းယူႇတၢင်းၼၼ်ႉၼေႃႈ၊ ၸႃႇတိမိူင်းၼၼ်ႉၼေႃႈ၊ ၸႃႇတိမိူင်းၼႆႉၼေႃႈ၊ ယႃႇပေလႆႈပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဝိၼ်ႇဝၢႆႇၼႃႈၵွင်လင်ပႅတ်ႈၸိူဝ်ႉၶိူဝ်းတႆး ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တူဝ်ၽႂ်ၸႂ်မၼ်းၶႃႈ၊ ၵူၼ်းႁဝ်းႁၢင်ႈလီတၢၼ်ႇလႂ် မၢၵ်ႈမီးတၢၼ်ႇလႂ် ၶႅၼ်ႇတၢၼ်ႇလႂ် လူင်ႉလႅၼ်ႇတၢၼ်ႇလႂ် ႁဝ်းယူႇၼိူဝ်ဝူတ်ႈၵၢမ်ႇတၢင်းပဵၼ်ၵူၼ်းဢမ်ႇလႆႈ။ ဝူတ်ႈၵၢမ်ႇဢၼ်ဝႃႈၼၼ်ႉၵေႃႈ မၼ်းမိူၼ်ၼင်ႇၽီယူႇၼိူဝ်ၵွင်ၵေႃႉ မၼ်းတေႁေႃႈႁဝ်းၵႂႃႇတၢင်းလႂ်ၵေႃႈလႆႈ။ ပေႃးဝၼ်းၼိုင်ႈမႃး ဝူတ်ႈတွပ်ႇဝူတ်ႈတႅၼ်းမၼ်းမႃးထိုင် ဢမ်ႇၶႂ်ႈတၢႆၵေႃႈ တေလႆႈတၢႆၶႃႈ၊ ဢမ်ႇၶႂ်ႈႁူပ်ႉထူပ်းၽေးၶဵၼ်ၼၼ်ႉ တေလႆႈၵေႃႈ တၵ်းတေလႆႈႁူပ်ႉၶႃႈ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈၼၼ်ႉ လႆႈမၵ်းမၼ်ႈမၼ်ႈၵိုမ်းယူႇၼႂ်းၵၢမ်ႇ ၵၢမ်ႇတီႈလီ လီၼင်ႇႁိုဝ် လီတီႈတႄႇဢဝ်တီႈၸႂ် မၼေႃးၵၢမ်ႇၵူၼ်း။ ၵူၼ်းႁဝ်းၶတ်းၸႂ် ၶတ်းသီသုၵ်ႈလၢင်ႉ မၢၵ်ႇႁူဝ်ၸႂ်မၼေႃးၵၢမ်ႇ ပေႃးမၼ်းမူတ်းသႂ်ယဝ်ႉ တၢင်းမူတ်းသႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇၼႆႉ ဢူဝ်ႈ တေထွင်ႇပိူင်ပၼ်ၵႃႇယၵၢမ်ႇ ၵႃႇယတူဝ်ႁဝ်း ႁၢင်ႈၽၢင်ၶွင်ႁဝ်း တိၼ်မိုဝ်းႁဝ်း မၢၵ်ႇႁူမၢၵ်ႇတႃႁဝ်း ဢလူဝ်း မၼ်းမူတ်းမၼ်းသႂ်ၶႃႈ။ ၵမ်းၼၼ်ႉ ပေႃးၵႃႉယႃႉမူတ်းသႂ်ယဝ်ႉ ၸႂ်မၼ်းလႅင်းပၢင်ႇယဝ်ႉ တၢင်းဢုပ်ႇတၢင်းလၢတ်ႈတၢင်းႁဵတ်းဝႃႈ မၼ်းပဵၼ်လွင်ႈလီတင်းသဵင်ႈဢႃႉၶႃႈ ပီႈၼွင်ႉႁဝ်းၶႃႈ။ လၢတ်ႈတေႃႇၽူဝ်တေႃႇမေးၵေႃႈလီ လၢတ်ႈတေႃႇလုၵ်ႈလၢင်းလုၵ်ႈလၢၼ် လၢတ်ႈတေႃႇပေႃႈတေႃႇမႄႈၵေႃႈလီ ဝူၼ်ႉလီတေႃႇၵၼ် ႁဵတ်းလီတေႃႇၵၼ် လၢတ်ႈလီတေႃႇၵၼ် ဢလူဝ်း လူဝ်း လူဝ်း ပၢၼ်ပဵၼ်ၵူၼ်း ပေႃးဢမ်ႇၶႂ်ႈၽၢတ်ႇၶႂ်ႈယၢၼ်ၵၼ်ၼေႃႈ။ ၼၼ်ႉလူးၼေႃႈ ပီႈၼွင်ႉႁဝ်းၶႃႈ ၵုမ်ႈၵွမ်ႈၼွမ်းဝႆႈၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇလႆႈယိၼ်း လႆႈလူလႆႈတူၺ်း ႁူပ်ႉထူပ်းထိုၵ်ႇၺႃးမႅၼ်ႈ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ မီးတၢင်းၵဵဝ်ႇၸႃး ဢလူဝ်း လူဝ်း ၸွမ်းသွၵ်ႈ ၸွမ်းၶႆႈ ၸွမ်းၶုၵ်းၶူၼ်ႉဝူၼ်ႉဢဝ် ဢမ်ႇဝႃႈၼႂ်းပိတၵၢတ်ႈၵေႃႈယဝ်ႉ ဢမ်ႇဝႃႈၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တင်း 84,000 ပုၵ်ႈၵေႃႈယဝ်ႉ 84,000 ပုၵ်ႈၼႃႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၵဵဝ်ႇၸႃးဢဝ်မႃးပိုၼ်ၽႄႈပျႃးၼႄ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေလႆႈပႆၸွမ်းသဵၼ်ႈတၢင်း မၼ်းတဵတ်ႈယဵၼ်သေလႄႈ ၽေးၶဵၼ်ၼၼ်ႉ ႁဝ်းဢမ်ႇလႆႈၼွင်ႇတႃႉမႆႈၸႂ်ၸွမ်း ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈဝူတ်ႈၵၢမ်ႇတီႈလီသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇ ၶွင်ၽႂ်မၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ၵၼ်ႇတေႃးထေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သင်ႇၶႃႇရႁၢၼ်း ၵူႈၸဝ်ႈၵူႈပႃးၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈသမ်ႉ ဢမ်ႇလႆႈၵျႂႃး တေႃႇၸဝ်ႈလႂ်ပႃးလႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢူဝ်ႈ ႁူပ်ႉထူပ်းထိုၵ်ႇၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 မႂ်ႇ ၶိုၼ်ႈ 2 ၶမ်ႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပေႃးပဵၼ်လိူၼ် 8 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 8 ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃး။ ပေႃးပဵၼ်လိူၼ် 8 ယဝ်ႉၵေႃႈ လိူၼ် 8 တေၵႂႃႇမႂ်ႇမူၼ်း ၶိုၼ်ႈ 15 ၶမ်ႈ တေပဵၼ်လိူၼ် 8 မူၼ်းတဵမ်ႁူၺ်ႇ ၶဝ်ႈဝႃႇၼႂ်းပီသႃႇသၼႃႇ 2567 ဝႃႇၼႆႉ တေၵႂႃႇသိုဝ်ႈတၢင်းဝၼ်းၸၼေႇ ဝၼ်းသဝ် တီႈ 20 တေပဵၼ်လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဝၼ်းၶဝ်ႈဝႃႇ တၵႃႇပုတ်ႉထပရိသၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ယဝ်ႉၵေႃႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပူႇသိၼ်ၼၢႆးသိၼ်ၶဝ် ပိူၼ်ႈတေၶဝ်ႈဝႃႇၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 ၼၼ်ႉၶႃႈ တေပဝႃႇရၼႃႇ ဢထိထၢၼ်ႇ ယူႇၼႂ်းဝႃႇသၢမ်လိူၼ် ယူႇၼႂ်းၵၢၼ်ၼႂ်းၵျွင်း ၼႂ်းဝဵင်းၵျွင်း မိူင်းပႆလႅင်း လႅတ်ႇပႆၶိုၼ်ႈ ပိူၼ်ႈတေဢမ်ႇဢွၵ်ႇဝဵင်းၵျွင်း ၵၢင်ဝၼ်းတူၵ်းလိၼ်ယဝ်ႉ ပိူၼ်ႈတေဢမ်ႇဢွၵ်ႇၼွၵ်ႈဝဵင်းၵျွင်း ၼၼ်ႉပိူၼ်ႈႁွင်ႉဝႃႈ ယူႇၸေႉၸုင်ႇၼႂ်းဝႃႇသၢမ်လိူၼ်။ မၼ်းပဵၼ်ပုၼ်ႈၽွၼ်းလီၼႃႇ တႃႇၸဝ်ႈႁဝ်းၶႃႈ ၸိူဝ်းၸႃႉဢဵၼ်ဢၢၼ်း တီႈတေၵျၢင်ႉလီၵမ်လီ တေသၢင်ႈပႃႇရမီႇၼႂ်းပၢၼ်ၵူၼ်း ၸိူဝ်းၸႃႉၸဝ်ႈႁဝ်းၶႃႈ တေဢွၼ်ႁူဝ်ထူဝ်းတၢင်း ပႃႇရမီႇၵုသူဝ်ႇၽွၼ်းလီၸဝ်ႈႁဝ်းၶႃႈ တေမႃးမုင်းငမ်း မဵတ်ႉတႃႇမင်ႇၵလႃႇပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်း ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး တီႈပဵၼ်ပုတ်ႉထပရိသၢတ်ႈ ၼပ်ႉယမ်တေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တၵႃႇၵူၼ်းဢမျႃးတင်းၼမ် တေပွင်ႇၸႅင်ႈလႅင်း ၵဵဝ်ႇလူၺ်ႈလွင်ႈမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပၢၼ်ပဵၼ်ၵူၼ်းၼႆလႄႈ ၽိတ်ႈပၢင်း ပၼ်ဢဵၼ်ပၼ်ႁႅင်း လူႇၵၢပ်ႈဢၢပ်ႈ ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ တေႃႇၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တီႈဢမ်ႇလီတႄႇၸႃႉ ႁဵတ်းႁၢင်ႈသၢင်ႈပွင်ၶႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ် ဢမ်ႇလီတႄႇၸႃႉ ၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉ ငိူင်ႉဝႄႈၶႃႈ ပၢႆပေႃး မၼ်းမူၺ်ႉလွင်ႈၼမ်ႉထႅင်ႈ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၸွမ်းဢဝ်ၼႂ်းၼႃႈၽၢႆႇတၢင်းတူၵ်းၶႃႈ။ မိူဝ်ႈၼႆႉပဵၼ်ၽီလူင်ယူႇၼႃႈၽၢႆႇတၢင်းတူၵ်း ႁွင်ႉၶႂၼ်ၶႂၼ်ဢမ်ႇမႃး။ ဢူဝ်ႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ဢူဝ်ႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈပႅတ်ႈ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇၼမ်ႉတွၼ်းၽွၼ်းလီ လႆႈၼမ်မိူၼ်ၼင်ႇ ဢႃႇၼႃႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ မိူဝ်ႈၼႆႉ။ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ်ထူႇလိၼ်ၶိင်ဢႃလူး ပဵၼ်ပုၼ်ႈၽွၼ်းလီၶႃႈလွင်ႈၼႆႉ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသတေႃးၵ လွၼ်ပူၵ်ႇ ယူႇႁိမ်းၵွင်ၽိုၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ သိုဝ်ႉဢုၵ်ႉၸႃႇပိၵ်ႉၸေး တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဝၼ်းမိူဝ်ႈၼႆႉၵေႃႈ လႆႈလီၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵၼ်ၵေႃႈ လႆႈလီၶႃႈ ဝၼ်းမိူဝ်ႈၼႆႉၼေႃႈ။ ပၢႆပေႃႈၶဝ် ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃး တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တႃႇတီႈတေလႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇၼႆႉ တေလူႇဢွၼ်တၢင်းၶဝ်ႈဝႃႈ 1 ဝူင်ႈ 7 ဝၼ်း ပီႈၼွင်ႉႁဝ်းၶႃႈ တေလူႇ ၵၢပ်ႈဢၢပ်ႇယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တီႈၵျွင်းပုတ်ႉထပၢတ်ႈၽႃၼမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈပဵၼ်ၵၢၼ်ၵျွင်း ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ လၵ်းသမ်ႇမႃးလူင် မိုဝ်းၽၢႆႇၶႂႃ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၵၢပ်ႈပၢၼ်ၼၼ်ႉၶႃႈ ပူႇႁဝ်းၼၢႆးႁဝ်းၼႄႇ ၸႃႉၸိူဝ်းၼႆႉ ဢူဝ်ႈ ၸွမ်းၶူးဝႃးၸဝ်ႈႁဝ်းၶႃႈ ၵႂႃႇတႂ်ႈၵႂႃႇၼိူဝ် ၵႂႃႇၵဵင်းႁၢႆး ၵႂႃႇမႄႈႁွင်ႈသွၼ် ၵႂႃႇၵဵင်းလၢဝ် ၵႂႃႇတၢင်းမိူင်းၽၢင် ၵႂႃႇတၢင်းမိူင်းပၢႆးဝႃႈ ၵႂႃႇတၢင်းၵဵင်းႁၢႆးဝႃႈ ဢူဝ်ႈ ၵႂႃႇၵူႈတီႈၵူႈတၢင်း တၢင်းၽယဝ်းဝႃႈ ၸႃႉၸိူဝ်းၼႆႉ ၸဝ်ႈႁဝ်းၶႃႈ ၵႂႃႇၵေႃႇတင်ႈပူၵ်းတင်ႈၽိုၼ် ၽႄၵေႃႇတင်ႈပူၵ်းတင်ႈ ႁဵတ်းဢၢင်ႈသၢင်ႈပွင် ၸဵမ်ၼၼ်ႉ ၸေႇတီႇၵွင်းမူး ၸရွပ်ႈသႃလႃး တၢင်းၵႂႃႇတၢင်းမႃး ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်ဝႃႈ ၸႃႉၸိူဝ်းၼႆႉ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ဢဝ်တင်းမဵတ်ႉတႃႇတြႃး ၼႂ်းပုတ်ႉထသႃႇသၼႃႇၼႆႉ ဢွၼ်ႁူဝ်ထူဝ်းတၢင်းသေလႄႈ ဢူဝ်ႈ ႁဵတ်းပၼ်ႁူင်းႁဵၼ်း ႁူင်းလိၵ်ႈလူင်းလၢႆး ၼင်ႇႁိုဝ်လုၵ်ႈဢွၼ်ႇၵၢပ်ႈပၢၼ်ၼၼ်ႉ တေလႆႈႁဵၼ်းလိၵ်ႈႁဵၼ်းလၢႆးၵၼ် တေမီးပိင်ႇၺႃႇ ပၢႆးႁူႉပၢႆးမေႃၵၼ်သေလႄႈ တေပွင်ႇၸႅင်ႈလႅင်းၼႂ်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး။ ပီႈၼွင်ႉတႆးႁဝ်းၵေႃႈ ၵဵဝ်ႇၸႃႉၸွမ်းၸဝ်ႈႁဝ်းယူႇတႃႇသေႇ တေဢမ်ႇတေၸႂ်ႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ တူၺ်းဢဝ်လႃႈ ၼႂ်းဝဵင်းၵဵင်းမႆႇၼႆႉ ႁူမ်ႈႁွမ်းပွင်ၵၼ် ဢမ်ႇဝႃႈၵူႈၸိူဝ်ႉၶိူဝ်းၵူႈၽႃႇသႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပေႉ ယူႇႁူမ်ႈလူၺ်ႈၵၼ်လႆႈ ၵွပ်ႈဢီႈသင် ၵွပ်ႈမဵတ်ႉတႃႇတြႃး ၶွင်ၶူးဝႃးၸဝ်ႈႁဝ်းၶႃႈ ၶတ်းၸႂ် ဢဝ်ၵူၼ်းဢမျႃးတင်းၼမ် မႃးၸုတုမ်ပွင်လေႃးၵၼ် ဢမ်ႇမေႃးမႄး ဢမ်ႇႁႅမ် ဢမ်ႇငႅၼ်း ဢမ်ႇမၢပ်ႇ ဢမ်ႇမႂ် ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁင်းၵၼ် ႁႂ်ႈယူႇလူၺ်ႈၵၼ်လႆႈ ႁႂ်ႈမၢတ်ႈတၢၼ်ႇတၢင်းပဵၼ်ၵူၼ်းႁဝ်း မီးၽဵင်ႇပဵင်းၵၼ် မေႃႁႃၵိၼ်ႁႃယမ်ႉ ဢမ်ႇပဵၼ်ၽူႈလၵ်ႉၶူၼ်းၸူၼ်ၵၼ်။ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ မိူဝ်ႈပူၼ်ႉမႃး ၼႂ်းၸေႇတၼႃႇၶွင်ၶူးဝႃးၸဝ်ႈႁဝ်းၶႃႈ ၵူၺ်းၼႃႇၵေႃႈ မၼ်းၵေႃႈတၵ်းတေလႆႈမီးၵူၼ်းမိူၵ်ႈၵူၼ်းလိူင်ႇ တီႈတေမႃးၸၢမ်း တၢင်းယိူၼ်ႉၵၼ်ႈ တၢင်းၶႅၼ်ႇလူင်ႉလႅၼ်ႇ ၶွင်ၶူးဝႃးၸဝ်ႈႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈလႃႈၼေႃႈ ၼႂ်းသိုၵ်းပိုၼ်းၶွင်ၶူးဝႃးၸဝ်ႈႁဝ်းၶႃႈ ၸေႇတီႇထၢတ်ႈမျၢတ်ႈ တၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ တီႈတၢင်းငွၵ်းတၢင်းၵူၼ်းၶုၼ်ၵၼ်ႈ ၸဝ်ႈၶုၼ်ၵၼ်ႈၼႆႉၵေႃႈ ပဵၼ်ၸႃႇတိမွၵ်ႇမႆႇ ပီႈၼွင်ႉတႆးႁဝ်း လႆႈမႃးၶိုၼ်ႈၶူၺ်ၸဝ်ႈမိူင်းၵဵင်းမႆႇ ၸွႆႈၵၼ် တၢင်းၶူးဝႃးၸဝ်ႈႁဝ်းၶႃႈ ပၢႆပေႃးဝၢင်းႁိူဝ်းမိၼ်ဝႃႈ တပ်ႉသိုၵ်း တီႈပိူၼ်ႈမီးယူႇတီႈသၼ်ပၢၵ်ႇၶွႆႇၼႆႉ ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ႁူမ်ႈႁွမ်းပွင်ၵၼ် ပိူၼ်ႈၸွႆႈၵၼ်ႁဵတ်းႁၢင်ႈသၢင်ႈပွင် တႃႇဝႆႉၵႅတ်ႇၶႄ ၽေးၶဵၼ်ဢၼ်ႇတရႄႇ ၸွႆႈၵၼ်ႁဵတ်းႁၢင်ႈသၢင်ႈပွင်မႃး။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပႆႇၶႂ်ႈပႆၸွမ်းသဵၼ်ႈတၢင်းၶွင်ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး တၢမ်ၵဵဝ်ႇၸႃႉ တီႈႁဝ်းလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း တီႈၸဝ်ႈႁဝ်းၶႃႈ လႆႈတီႉလႆႈၽဵဝ်ႈဝႆႉပၼ်ႁဝ်းယဝ်ႉ တႃႇႁဝ်းတေလႆႈပႆသဵၼ်ႈတၢင်းၸွမ်း ၶူးဝႃးၸဝ်ႈႁဝ်းၶႃႈၼၼ်ႉၼေႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ် လႆႈသၢင်ႈပႃႇရမီႇဝႆႉ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈႁဝ်း တၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇ ၸၢတ်ႈၼႆႉၸၢတ်ႈၼႃႈ ပီၼႆႉပီၼႃႈ ၼၼ်ႉၼေႃႈ။ ပဵၼ်ပုၼ်ႈၽွၼ်းလီ ပႃႇရမီႇၶွင်ၽႂ်မၼ်း ၽႂ်လႆႈႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႆႈၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်လႆႈၵဵဝ်ႇၸႃႉၵေႃႉၼၼ်ႉၵေႃႈ တေလႆႈၸဵဝ်းဢွင်ႇ တႃႇၼပႃႇရမီႇ ထွင်ႇပိူင်ပၼ် ၸၢတ်ႈပၢၼ်ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇၽႂ်မၼ်း ႁဝ်းၵေႃႈတေလႆႈလီသေဢွၼ်တွၼ်းသေၵဝ်ႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းတေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉယဝ်ႉ။ လိူၼ်ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ဝႆႉၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၼေႃႈ။ တေမႃးသႃႇထု ဢၼုမေႃးတၼႃႇ ၽတ်းႁေႃး ဝူၺ်ႇမဵတ်ႉတႃႇ မင်ႇၵလႃႇပၼ် ၵုၼႃႇမ ၸိုဝ်ႈသဵင်ၶႃႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းသႃလပီးဝႃႈ တၢင်းၶူဝ်မုင်းဝႃႈ ပီႈၼွင်ႉတၢင်းလွႆသၵဵတ်ႇဝႃႈ မွၵ်ႇၶူၵ်ႉလူင် မွၵ်ႇၶူၵ်ႉၼွႆႉ ပီႈၼွင်ႉတၢင်းလွၼ်ႉၸၼ် ပီႈၼွင်ႉႁၢင်လူင်ဝႃႈ ပီႈၼွင်ႉတၢင်းလွႆၶမ်းဝႃႈ ပီႈၼွင်ႉတၢင်းၼွင်ႁွႆ ၸႃႉၸိူဝ်းၼႆႉ မႃးတီႈဝဵင်းၵုမ်ၵၢမ် ၸမ်ၼႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ဢၼုမေႃးတၼႃႇ သႃႇထုၸွမ်းၶႃႈ။ ဢလူဝ်ႇလူဝ်ႇ 2-3 ဝၼ်းၼႆႉ မီးမၢဝ်ႇလဝ်ႈဢၼ်သွင်ၵေႃႉ ပိူၼ်ႈၶႂ်ႈသၢင်ႈပႃႇရမီႇဝႆႉလူး ၸႃႇတိတၢင်းလႂ် လုၵ်ႈဢွၼ်ႇၵေႃႈဢမ်ႇလၢတ်ႈၼႄပၼ်။ ပိူၼ်ႈလႆႈပေႃႉထၢတ်ႈပုင်ႇမႃးၼႄ ႁၼ်မၢဝ်ႇသၢဝ်တႆးႁဝ်းၶႃႈ ႁူႉၸၵ်းႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ၸဵမ်မိူဝ်ႈလဵၵ်ႉ သိူဝ်းၸႂ်ၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႈ ဢယွႆႈ ဢႃႇယု ဢသၢၵ်ႈၵေႃႈၼမ်ယဝ်ႉ ပေႃးတၢၼ်ႇလီလႆႈၶဝ်ႈၵွမ်ႇယဝ်ႉ တမ်းပႆႇႁူႉ ပီႈၼွင်ႉႁဝ်းၶႃႈ လွင်ႈတႃႇၼ သီႇလ ၽႃႇဝၼႃႇ ပဵၼ်ၼင်ႇႁိုဝ် ၼၼ်ႉယဝ်ႉ။ ၵူၺ်းၼႃႇဝႃႈ မိူဝ်ႈလဵဝ် လႆႈၸွမ်းတိတ်းတၢမ်း ၸွမ်းထွမ်ႇၸွမ်းယိၼ်းသေလႄႈ လႆႈလူလႆႈတူၺ်းသေလႄႈ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းလႆႈသၢင်ႈပႃႇရမီႇ ၸဵမ်မိူဝ်ႈလဵၵ်ႉ သိူဝ်းၸႂ်ၼႃႇၶႃႈၼေႃႈ။ ႁၼ်မၢဝ်ႇသၢဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈပွင်ၵၢၼ်လီ ၵွင်းမူးၵုသူဝ်ႇၼႆႉၶႃႈ။ မိူဝ်းၼႃႈႁဝ်း တၵ်းတေလႆႈၸႂ်ႉ တၵ်းတေလႆႈၸၢမ်း တၵ်းတေလႆႈႁပ်ႉၶၢမ်ႇ ၽွၼ်းလီ တီႈႁဝ်းၶႃႈလႆႈတီႉၽဵဝ်ႈ ႁဵတ်းႁၢင်ႈသၢင်ႈပွင်ဝႆႉ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃႈ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းႁွတ်ႈ တၢင်းလွႆတဝ်ႈ ၵႂႃႇတီႈဢၼ်ၼႆႉၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ တၢင်းၸၢၼ်း ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈသႅင်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄးၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးပရီႇၶျႃး ၽလင်းသုၵ်းၶႃႈ။ ယဝ်ႉၵေႃႈ ၼၢင်းသီၼူၼ်း လုင်းၵႅင်ႇ ႁွပ်ႈဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ႁူမ်ႈလူၺ်ႈၸၢႆးၼၢႆး ၶျလိူမ်ၽူၼ်း ၶမ်းလႅင်း ယဝ်ႉၵေႃႈ ၼွင်ႉယိင်းဢွၼ်ႇ ဢႃႇရီႇလတ်း ၽလင်းသုၵ်းၶႃႈ။ ယဝ်ႉၵေႃႈ ၼွင်ႉယိင်းဢွၼ်ႇ ဢႃႇရတီႇ ၽလင်းသုၵ်း ၼႆၶႃႈၼေႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢၼ်ၵူၼ်း ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃႈပုၼ်ႈၼိုင်ႈၵေႃႈ ယွၼ်းလူႇၵၢပ်ႈဢပၼ် ဢၼ်ပဵၼ်ပေႃႈ ၸိုဝ်ႈဝႃႈ ပေႃႈၸၢႆးလႄႈမႄႈၸၢၼ်း ပဵၼ်ဝုတ်ႉထုငိုၼ်း 506 ပျႃး 506 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးလႃႉ ၼၢင်းသႅင်ဢွင်ႇ တၢင်းႁေႃတၢင်းႁိူၼ်းတၢင်းယေး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈပွင် ၸွမ်းပေႃႈၸေးလေး တႃႇႁဵတ်းသၢင်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ။ ပိူၼ်ႈတႅမ်ႈပဵၼ်လိၵ်ႈပၢၼ်ၵဝ်ႇၼေႃႈ ၶႅမ်ႉၼႃႇ ၶႅမ်ႉၼႃႇၼႆၼေႃႈ။ 100 ဝၢတ်ႇ ယဝ်ႉၵေႃႈ တႃႇလူႇၵၢပ်ႈဢပၼ် ပေႃႈလုင်းသႅင်ၼၢႆးမၢတ်ႈ ပႃႈၸုမ်ႇ ဢၼ်လႆႈလူႉႁၢႆတၢႆၵႂႃႇထႅင်ႈ ဝုတ်ႉထုငိုၼ်း 100 ဝၢတ်ႇ ၼႂ်းထူင်ထွင်ပွင် လွၵ်ႇၵၼ်ပဵၼ် 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၵမ်ႇ တၢင်းႁေႃတၢင်းႁိူၼ်းတၢင်းယေး ႁွပ်ႈဢဝ်လုၵ်ႈ ၸုင်ဢဝ်လၢၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ လႆႈသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းမႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉတၢင်း ၶျႆးပရႃႇၵၢၼ် မိူင်းၽၢင် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၼေႃႈ ၼႃႇမၸိုဝ်ႈသဵင် ဝုတ်ႉထုငိုၼ်း တိုၵ်ႉလႆမႃးၼွင်းမႃး ပွင်လေႃးၵၼ်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ၶျႆးပရႃႇၵၢၼ် မိူင်းၽၢင် ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင်လႆႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃး ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလိူင်ၼေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ၵေႃႈ တီႈသႅင်ၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၼႂ်းဝဵင်းဝဵင်းႁႅင် ပၢင်ပေႃႇၵွင်းလူမ်း ပီႈၼွင်ႉသႅၼ်ႁႆမႁႃထၢတ်ႈ မႃးၼႂ်းဝဵင်းဝဵင်းႁႅင်ၶႃႈ။ တီႈသႅင်ၼွင်ႉၼၢင်းပေႇဢေႃးရဝၼ်း သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၶႃႈ တၼ်းၶိုတ်းယူႇၼေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃးၸၢၼ်ႈပုင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းၵူၼ်းတၼင်းၼူၺ်ႇ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်သိုဝ်ႉဝၼ်းလႂ်ၶႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ဢေႃႈ လႆႈၶႃႈ။ ယွၼ်းလွင်ႈမုၼ်တူၼ်ႈၸႂ် ဢဝ်ၸၢတ်ႈသႅင်းတႆး ပျႃးၼႄပၼ်ထႅင်ႈ ပုၵ်ႈၼိုင်ႈၵမ်းမႃး တေသိုပ်ႇသပ်းလႅင်းၼႄပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ၼင်ႇႁိုဝ်ႁူဝ်တေဢမ်ႇလႆႈႁိူတ်ႇ ႁၢင်တေဢမ်ႇလႆႈႁႅင်ႈ လႆႈထၢပ်ႇလႆႈထႅင်ႈ ပႃႇရမီႇ သၢင်ႈတႃႇၼ ၽွၼ်းလီဝႆႉၼႂ်းပၢၼ်ၵူၼ်း လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ႈဝႃႇ ၼိုင်ႈဝူင်ႈ ၼိုင်ႈဝူင်ႈ ၼႂ်းဝၼ်းတၼင်းၼူၺ်ႇၼၼ်ႉ ဝၼ်းတီႈ 14 လိူၼ်ပီႈၼွင်ႉတႆး တေပဵၼ်လိူၼ် 8 မႂ်ႇၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ သႃႇထု ဢၼုမေႃးတၼႃႇ ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းယဵၼ်ၸၢမ်ထွၼ်း တႃႇဝုၼ်ပုၼ်ႈၽွၼ်း ထူင်ထွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်း မႃးထႅင်ႈ 104 ၶၼ် 140 ဝၢတ်ႇ တႃႇဝုၼ်ပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် ပေႃႈထဝ်ႈငဵဝ်ႈ မႄႈထဝ်ႈပႅင်း ယဝ်ႉၵေႃႈ မႄႈထဝ်ႈၵေႃႇ မႄႈထဝ်ႈတႃႇ မႄႈထဝ်ႈပေႇ ယဝ်ႉၵေႃႈ ဢႃႇဢိင်ၶႃႈ။ ၶႅၼ်းတေႃႈ မႃးႁပ်ႉဢဝ်ၵၢၼ်လီ ၵွင်းမူးၵုသူဝ်ႇၼႆႉသေၵမ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၼၢႆးၼွင်ႉ သႃႇရိယ ႁူမ်ႈလူၺ်ႈၼႃႈႁိူၼ်းတႃယေး လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ 200 ဝၢတ်ႇ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးပုၼ်ႇၼႃႉ ၼၢင်းဢွၼ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ်ၶႃႈ။ ပွင်ၵၢၼ်လီ ၵွင်းမူးၵုသူဝ်ႇ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ လႆႈသၢင်ႈတႃႇ တႃႇၼပႃႇရမီႇၶႃႈ။ တႃႇၸၢတ်ႈၼႆႉၸၢတ်ႈၼႃႈ ဝုတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးတႃႇ ၼၢင်းဢေႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၵုသူဝ်ႇၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ဝုတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈၼင်ႇ ၽိူၵ်ႇဢၢင်ႇၶၢဝ်တႄႉတႄႉ တီႈလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂႆႇ တီႈၼင်ႇ ၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈတၢင်းလၢၼ်ႉ 2 တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တၢင်းသၢမ်ၽႄ ၾႆးၶဵဝ်ၾႆးလႅင် ၵၼ်တေႃႇတေႃႇၶႃႈ။ တၢင်းသၢမ်ၽႄ ၵႂႃႇတၢင်းမႄႈၸၼ်ႉ ၽႄၵႂႃႇတၢင်းၵဵင်းသႅၼ်ၶႃႈၼေႃႈ။ မွၵ်ႈ 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူၽႃသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူၽႃသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈတီႈၼၼ်ႈ။ တႃႇဝုၼ်ပုၼ်ႈၽွၼ်း ပၵ်းၵေႃႇလမ် ပၵ်းၵေႃႇတႄးယႂ်ႇ ပီႈၼွင်ႉဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇ 5 ၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 ၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢိူၼ်ႈႁိူၼ်းတႅၵ်ႇ သၢမ်ထၢမ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ၼႂ်းသွႆး 3 ပွၵ်ႉ 3 ၼၼ်ႉၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸၢတ်ႈၼုမ်ႇႁၢႆးၸၢႆးယိင်းႁဝ်းၶႃႈ လႆႈၵိူတ်ႇမႃးႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉႁဝ်းၶႃႈ တႃႇႁဝ်းတေႁွမ်သိမ်းငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် ငိုၼ်းၶမ်းတေတဵမ်တိုၵ်းတဵမ်ထူင်တဵမ်ထွင် ပွင်လေႃးလႆႈၼမ်လိူင်ႇ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီၶၢဝ်သီလမ် သီၶၢဝ်ထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶဵဝ်သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေးဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းဢၢင်ႇၵႃႇ ပဵၼ်ၽွၼ်းလီၼႃႇၶႃႈ တၢင်းၵျၢင်ႉလီၵမ်လီ လွင်ႈသီၶူဝ်းလဵင်း သီလူတ်ႉလႃးၵႃးၶီႇ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸၢတ်ႈပိူၼ်ႈၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်း ပိူၼ်ႈၵျၢင်ႉၵမ်ၼပ်ႉယမ်ၵၼ်မႃး ႁူပ်ႉထူပ်းထိုင်ယၢမ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸၢတ်ႈ ဢမ်ႇပႆႇလႆႈယၢမ်ႈထွမ်ႇယၢမ်ႈယိၼ်း ဢမ်ႇပႆႇလႆႈယၢမ်ႈလူတူၺ်း ဢမ်ႇပႆႇလႆႈယၢမ်ႈႁူပ်ႉထူပ်းထိုင်ၺႃး ဢမ်ႇပႆႇလႆႈၵျိူဝ်းၸႃးၵျၢင်ႉၵမ်လွင်ႈၸၢတ်ႈၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ လႆႈဝိၼ်ႇဝၢႆႇၵျၢင်ႉၵမ်ၼပ်ႉယမ် ႁႂ်ႈပီႈၼွင်ႉတႆးလႆႈၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်း ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉၵေႃႈ ဢမ်ႇလႆႈပၢႆႈၶိုၼ်ႈတႂ်ႈတိုၼ်းၼိူဝ် ၼမ်ႉတႃၸိုမ်းယိုမ်းႁူၺ်ႈယူႇတႃႇသေႇ ဢမ်ႇၶႂ်ႈမၼ်းပဵၼ်ၶႃႈ။ ၶႂ်ႈပီႈၼွင်ႉတႆးႁဝ်းလႆႈၵီႈလိတ်ႈမူၼ်ႉမႄး တႃႇပၢၼ်ႁဝ်းသေလႄႈ ပၢၼ်လုၵ်ႈလၢင်းလုၵ်ႈလၢၼ် တေလႆႈမၢၵ်ႈမီးၵႂႃႇၼႃႈ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆးႁဝ်းဢေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်းလုင်းလွမ်း ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၽုၵ်ႈ လႆႈလီၼႃႇၶႃႈ လဵင်ႉၸဝ်ႈတီႈၸဝ်ႈတၢင်း ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ လူင်းၼႃႈၵၢၼ်မႂ်ႇ ၸၢတ်ႈၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ႁူမ်ႈႁွမ်းပွင် ပူႇၸေႃႇၵူဝ်းၵွႆႇလႆႈ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ တၼ်းၶိုတ်းယူႇၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 8 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး တေပဵၼ်လိူၼ် 8 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းႁဝ်း ပူႇၸေႃႇႁူမ်ႈႁွမ်းပွင် ဝတ်ႉထုငိုၼ်း တီႈမႄႈပႃႈဝၼ်းၼႃးၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ် 8 မႂ်ႇ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၼႆလႄႈ ၵူၺ်းၼႃႇဝႃႈ ၸိူဝ်ႉၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉတႄႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ၵႂႃႇတႃႇပႆတၢင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉငိူင်ႉဝႄႈဢေႃႈ။ ဝၼ်းမိူဝ်ႈၽုၵ်ႈၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ဢမ်ႇလီႁဵတ်းဢေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇလီႁဵတ်းၶႃႈ ၵႆႇပဵၼ်ၼေႃႈ။ ၵူၺ်းၼႃႇဝႃႈ ပေႃးတေဢဝ်ၵႆႇတၢႆၼႆ လဵင်ႉၸဝ်ႈတီႈလဵင်ႉၽီ လႆႈလီၼႃႇၶႃႈ။ ၽီတေလႆႈၵိၼ်ၵႆႇတၢႆၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလဵင်ႉ မိူဝ်ႈၽုၵ်ႈလွင်ႈၼႆႉ လႆႈလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢၼ်ၼႆႉငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ဢလူဝ်ႇလူဝ်ႇ သၢမ်ၶမ်ႈ သုၵ်ႈမိူဝ်းပႂ်ႉၵိၼ်ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းၶႄႇ မိူင်းတႆး ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူၼ်ၼင်ႇ ပီႈၼွင်ႉတွင်ႇၵျီးလႄႈပၢင်လူင် ပီႈၼွင်ႉလွႆလႅမ်ၼေႃႈ ၶႂ်ႈပုၵ်ႈၸေႃႇမႃးဝႆႉတီႈႁိူၼ်း ႁႂ်ႈပိူၼ်ႈလႆႈမႃးၵူဝ်းၵႆႇ ပေႃးၸေးလေး ၵပ်းသိုပ်ႇတီႈလၢင်းၶိူဝ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ ၵပ်းသိုပ်ႇတီႈသႅင်ႇၼၢင်းၼၢင်းလၢင်းၶိူဝ်း တွင်ႈထၢမ်ဢုပ်ႇဢူဝ်းတိူင်းပၢင်ႇၵၼ်တူၺ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပႄႉ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ၶႅမ်ႉလီၼႃႇၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇၸႃႉၸိူဝ်းၼႆႉ ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 9 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈတေမူၼ်ႉမႄး ၸရွပ်ႈသႃလႃး တေတီႇတေၽဵဝ်ႈ ၵၢၼ်ၵျွင်း ၼင်ႇႁိုဝ်တေမူတ်းတေသႂ် သႃႇသၼႃႇတေႁိူင်းပိူင်းသႂ် ပေႃးၶဝ်ဝႃႈ တၵႃႇတေပႃးၵၼ်မႃး ၵၢၼ်မႃးၵျွင်းတင်းၼမ်။ တေၸႃႉၵၼ်မိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ပဵၼ်ပုၼ်ႈၽွၼ်းလီၼႃႇ။ ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆလႄႈ ဢလူဝ်း ၵႂႃႇၵပ်းသိုပ်ႇ ၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ။ ၵပ်းသိုပ်ႇ လွင်ႈၼႃႈၵၢၼ်ၼႃႈငၢၼ်းဝႃႈ လွင်ႈဝႂ်ဝႃႈ လွင်ႈတွင်း ၸွမ်းႁိူၼ်းပူႇၵၢင်ႉဝႃႈ ၸွမ်းၸႄႈတွၼ်ႈတီႈၼၼ်ႈတီႈၼႆႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ဝၼ်းလႃႇၸႃႉ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈထႅင်ႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၵႅပ်ႉတိၼ်ၵေႃႈလႆႈလီ သၢႆၶူၼ်ႁူဝ်ၵႅတ်ႇ သၢႆၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၶိင်ႇၼႃႇလီႇၵွင်ႈ မွင်ယၢမ်းတေႃႇ ငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေးၵၼ်ဢေႃႈ။ ပေႃးၵၢင်ၼႂ် 7 မူင်းၶႂၢႆး တေႃႇပေႃးထိုင် 9 မူင်း ယၢမ်းၸၢင်ႉလူင်ပေႉသင်ႇသီႇ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ၽွင်းယၢမ်းမႅင်းမူၼ်း ပေႉၸၢင်ႉလူင်ၶႃႈ လႆႈသွင်ၶိင်ႇ ပီႈၼွင်ႉႁဝ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶဝ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ ထိုင်ၵႃႈလွင်ႈလၢႆး သၼ်ႇတႃႇၵၢင်ၸႂ် ဢလူပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး ႁႂ်ႈလႆႈဢွင်ႇၵၼ် ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။